မိူဝ်ႈလဵဝ်ၵေႃႈ ၽႅဝ်ဝႆႉတီႈမိူင်းၵဝ်ႇၵႄႇၶႃႈ။ မိူဝ်ႈလဵဝ်ၵေႃႈ ႁဝ်းတေၵႂႃႇဢဝ် ဢီႈသင်ၵေႃႈ လူတ်ႉถีပ်ႇၾႆးၾႃႉၶႃႈ။ ဢမ်ႇၸႂ်ႈလူတ်ႉถีပ်ႇၾႆးၾႃႉလႄႈ ဝႃႈပဵၼ်ၾႆးၾႃႉလႆႈၵေႃႈ ၸၵ်ႉၵယၢၼ်းၾႆးၾႃႉၼႆၶႃႈ။ ၵႂႃႇတူၺ်းၶႃႈ။ ၵႃႈၶဝ်ႈမၼ်းၵေႃႈ တေပဵၼ် ၼိုင်ႈၵေႃႉ 400 ငိုၼ်းထႆးၶႃႈ။ တီႈဢၼ်ႁဝ်းတေၶီႇလႄႇၼႆႉၵေႃႈ တေမီးပၼ်လၢႆလၢႆသဵၼ်ႈၶႃႈ၊ ဝႃႈတေပဵၼ်လူတ်ႉ ပဵၼ်ၵႃးၾႆးၾႃႉႁႃႉ ဢမ်ႇၸႂ်ႈၵေႃႈ လူတ်ႉถีပ်ႇၾႆးၾႃႉၼႆၶႃႈ။ ၵႃႈတီႈဝေႇၸႂ်ဝႃႈ ဢူၺ်း တူၺ်းတၢင်းၼႆႉ ၶိုၼ်ႈတၢင်းယဝ်ႉ။ ဢလူဝ်းလူၺ်း မႃးၽႅဝ်တီႈၼႆႈယဝ်ႉၵေႃႈ တေၶိုၼ်းၵႂႃႇတူၺ်းတီႈသႅင်ႇၶဝ်ႈတီႈတၢင်းၼႂ်းၼႆႉၶႃႈ ဝႃႈမီးၶၢႆဢီႈသင်ၽွင်ႈ တွင်းမႆႈၶဝ်ဢႃႈ။ လူတ်ႉတီႈဢၼ်ႁဝ်းၶၢတ်ႈၼႆႉၵေႃႈ တေလႆႈယူႇ 3 ၸူဝ်ႈမူင်း။ သင်ၸိူဝ်ႉဝႃႈ ႁဝ်းလႄႇပူၼ်ႉ 3 ၸူဝ်ႈမူင်းၼႆ ၶဝ်တေၶိုၼ်းသွၼ်ႇႁဝ်းၼႆႉ 1 ၸူဝ်ႈမူင်းၵေႃႈ 100 ၼႆ ဢၼ်ပူၼ်ႉၵႂႃႇမၼ်းၼၼ်ႉ ၸိူင်ႉၼႆၶႃႈ။ မိူဝ်ႈႁဝ်းတေၸႃႉၶၢတ်ႈၼႆႉတႄႉၵေႃႈၼႆ ၼိုင်ႈလမ်းလူတ်ႉถีပ်ႇၾႆးၾႃႉၼႆႉ တေပဵၼ်ယူႇ 250 ငိုၼ်းထႆးၶႃႈ။ လႄႈၵေႃႈ တေလႆႈယူႇ 3 ၸူဝ်ႈမူင်း ၸိူင်ႉၼႆၶႃႈဢေႃႈ။ ဢၼ်ၼႆႉၵေႃႈ တေပဵၼ်တၢင်းႁၢင်ႈလီၵမ်ႈၽွင်ႈ တီႈၼႂ်းဢၼ်ပဵၼ်မိူင်းၵဝ်ႇၵႄႇၼႆႉၶႃႈဢေႃႈ။ မၼ်းၵႂၢင်ႈဝႃႈၵႂၢင်ႈၶႃႈ၊ ႁဝ်းလႆႈတူၺ်းၽႅၼ်ႇတီႈမၼ်းႁႄႉၵေႃႈ ၵႂႃႇၸွမ်းဢဝ် ၸိူင်ႉၼႆၶႃႈ။ ဢၼ်ၼႆႉလႄႈ ဢၼ်ၼႆႉလႄႈ တွင်ႈၶဝ်ႈႁွင်ႈၼမ်ႉဢႃႈမႃး။ ၼႆႉ တၢင်းၼႃႈၼႆႉဢႃႈ။ ႁႄႇလူဝ်ႇ ၽိုၵ်းႁေႃႈႁႄႉၵေႃႈ ႁေႃႈပဵၼ်တၢင်း ၵမ်းမၼ်းတၢင်းသုတ်း။ ၵိုတ်းၶွၵ်ႇငႄႈၼၼ်ႉႁိုဝ်။ တီႈဢၼ်ႁဝ်းပူၼ်ႉမႃးၼႆႉတႄႉၵေႃႈ ၶဝ်တေဢမ်ႇပၼ်ၶဝ်ႈတူၺ်းၼႂ်းမၼ်းၶႃႈ။ ယွၼ်ႉပိူဝ်ႈမၼ်းၵေႃႈပဵၼ်ႁိူဝ်းၵဝ်ႇၵႄႇဢၼ်ၼိုင်ႈ။ ပေႃးဝႃႈမႃးလႄႇၼႆ ဢမ်ႇတၢပ်ႈလူဝ်ႇၵူဝ်ၵႂၢင်ႈတၢင်းၶႃႈၼႃႈ။ ၶဝ်ႈမႃးတူၺ်းတၢင်းၼႂ်းၶႃႈ။ တီႈၼႆႈၶဝ်ၵေႃႈတေဢဝ်ဢၼ်ပဵၼ်မိူင်းၵဝ်ႇၵႄႇ ၾၢင်ႁၢင်ႈမိူင်းၵဝ်ႇၵႄႇၶဝ် မႃးၸူႉတွမ်ႁွမ်ဝႆႉတီႈၼႆႈ ႁႂ်ႈၵေႃႈႁဵတ်းတီႈၼႆႈၶႃႈဢေႃႈ။ ပေႃးႁဝ်းၵူၼ်းၼမ်ႁႄႉၵေႃႈ ၶၢတ်ႈလူတ်ႉလူင်ဢဝ်ၼႆ မၼ်းၸူးတေမီးၵူၼ်းပႂ်ႉသပ်းလႅင်းၼႄပၼ်ႁဝ်းၶႃႈ ဝႃႈတီႈလႂ်ပဵၼ်တီႈလႂ် ၸိူင်ႉၼႆၶႃႈ။ တီႈၼႆႈတႄႉၵေႃႈ ႁဝ်းၼုင်ႈသိူဝ်ႈၶူဝ်းၽဵၼ်ႈၽဵၼ်ႈၶဝ်ၵေႃႈလႆႈ ဢမ်ႇၸႂ်ႈၵေႃႈ ႁဝ်းၶႂ်ႈၼုင်ႈၶူဝ်းဢၼ်ပဵၼ်ၾၢင်ႁၢင်ႈထႆးႁႄႉၵေႃႈ မိူၼ်ၸိူင်ႉၼင်ႇ တၢင်းႁၢင်ႈလီထႆးၼၼ်ႉၼႃႇ ၼႂ်းၾိင်ႈထုင်းထႆးႁႄႉၵေႃႈ ၶဝ်ၵေႃႈလႆႈၶႃႈ။ ဢဝ်ၵႂႃႇၶၢတ်ႈၶူဝ်းၸိူင်ႉၼႆ ၶဝ်ၵေႃႈလႆႈၶႃႈ။ ႁဝ်းၶႃႈမႃးလႄႇၼႆႉၼႆ တေၺႃးၵူၼ်းဝႅတ်ႉၼၢမ်းၼမ်ပႄႇၸႂ်ၶႃႈ။ ၼႆႉၵေႃႈပဵၼ်ၵူၼ်းဝႅတ်ႉၼၢမ်း။ ႁႄႇလူဝ်ႇ ဢၼ်ၼႆႉၼႆႉပဵၼ်တီႈလႂ်ၶႃႈ။ မီးလႂ် ႁဝ်းတူၺ်းတီႈၼႂ်းၽႅၼ်ႇလိၼ် ဝႃႈပဵၼ်ဢၼ်ၼႆႉၼႆၵေႃႈ မိူဝ်ႈလဵဝ်ၼႆႉ ႁဝ်းၽႅဝ်ဝႆႉယူႇတီႈၼႆႈၶႃႈ။ ႁဝ်းၼၼ်ႉတိုၵ်ႉပၼ်ႇမႃးမိူဝ်ႈၵႆႈ ႁဝ်းပၼ်ႇမႃးတၢင်းၼႆႈၵႄႈ ဢၼ်တၢင်းၼႆႈၼႆႉ ႁဝ်းၼၼ်ႉပႆႇလႆႈၵႂႃႇႁႂ်ႈဢိတ်းၶႃႈၼႆႉ။ ဢူဝ်း ၵႂၢင်ႈၼႃႇ ၵႃႈ ၼႆႉပဵၼ်ႁိူဝ်းလၢႆလၢႆၼႃႇ တီႈႁိူဝ်းတီႈမိူဝ်ႈၵႆႈပဵၼ်တူဝ်ၼႆႉ ၵႃႈ တေမႃးတူၺ်းၸၢင်ႉ မိူဝ်ႈၵႆႈႁၼ်ၸၢင်ႉၼႆဝႃႇ တေမႃးတူၺ်းၸၢင်ႉ။ ဢူဝ်း ၸႂ်ႈ ပိူၼ်ႈၶီႇၸၢင်ႉ။ မိူဝ်ႈလဵဝ်ၵေႃႈ တေၵႂႃႇလဵင်ႉၵူၺ်ၸၢင်ႉၶႃႈ။ တူဝ်လုၵ်ႈပူမ်ႁၢမ်ႈယႂ်ႇယႂ်ႇလႄႈ ၵူၺ်ႁၢမ်ႈတူဝ်လဵၵ်ႉလဵၵ်ႉၼႆႉ တေဢိမ်ႇဢိမ်ႇၶႃႈ။ ဢလူဝ်း မႆႈယႂ်ႇၸပ်း လႄႈ ၼႆႉၶႃႈ ဢၼ်ၼႆႉ ၵိၼ်ၵွၼ်ႇၶႃႈ။ ၸုပ်ႉ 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 ၸုပ်ႉ။ ဢေႃႈ ဢၼ်ၼႆႉၵိၼ်လႄႈႁႃႉ။ ဢူဝ်း မၼ်းၵွတ်ႇႁေ။ ဢၼ်ၼႆႉ 21 ပီၼႆၶႃႈ ၸိုဝ်ႈမၼ်း ဢၼ်ဢႃႇယုမၼ်း 21 ပီၼႆၶႃႈ။ တၢင်းပုၼ်ႉၶႃႈ ပဵၼ်မၢၵ်ႇၽႃႈၼႆႉ။ สวัสดีครับ เอ้ย ไม่นอน โอ้ โอ้โห ทำไมมันน่ารัก จุ๊บ จุ๊บหน่อย จุ๊บหน่อย โอ้ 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 โอ้ย ၼႆႉတေပဵၼ်ၵေႃႉပီႈ တေပဵၼ်ဢႃႇယု 21 ပီၼႆၶႃႈ။ ၼႆႉၵေႃႈ ၼႆႉတေပဵၼ် 18 ပီၼႆၶႃႈ။ မႃးတႄႉၵေႃႈ တေပဵၼ်ၼိုင်ႈသွင်ၼႆႉ 10 ငိုၼ်းထႆးၵူၺ်းၶႃႈ။ ၸၢင်ႉဢၼ်ၼႆႉၵေႃႈ တေမီးၼႂ်းၶႂၢင်တီႈမိူင်းၵဝ်ႇၵႄႇၼႆႉၵမ်းသိုဝ်ႈၶႃႈ။ မီးတီႈၼႂ်းၽႅၼ်ႇတီႈဢၼ်ၼႆႉၵမ်းလဵဝ်ၶႃႈဢေႃႈ။ ၼွင်ႉၶဝ်လီႁၵ်ႉၼႃႇ တိုၵ်ႉႁႂ်ႈဢမ်ႇႁၼ်ၸၢင်ႉပွၵ်ႈၵမ်းသွင်။ မိူင်းၵဝ်ႇၵႄႇဢၼ်ၼႆႉ တေမီးတီႈၼႂ်းသမုတ်ႉပရႃႇၵၢၼ်ၶႃႈဢေႃႈ။ ဝၢဝ်း မိူဝ်ႈလဵဝ်ၵေႃႈ တေဢွၼ်ပီႈၼွင်ႉၶဝ် ၶဝ်ႈၵႂႃႇတူၺ်းတၢင်းၼႂ်းၶႃႈ။ ႁၢင်ႈလီဝႃႈ ႁၢင်ႈလီယဝ်ႉဝႃႈ တေပဵၼ်မိူင်းၵဝ်ႇၵႄႇလႄႈ တေပဵၼ်ၾၢင်ႁၢင်ႈလၢႆလၢႆမဵဝ်းၶႃႈၼႃႇ တီႈၶဝ်ႁဵတ်းဝႆႉ။ ၵႂႃႇတူၺ်းၸွမ်းၵၼ်ၶႃႈ။ ပတ်ႉၵေႃႈလႆႈၼႆႉ။ မိူဝ်ႈလဵဝ်ၵေႃႈ ႁဝ်းတေၶိုၼ်းၵႂႃႇႁေႃထႅင်ႈပၢႆႈတၢင်းပုၼ်ႉၶႃႈဢေႃႈ တီႈပဵၼ်သီလမ်လမ်ၼႆႉၶႃႈၼႃႇ။ ၼႆႉ သီလမ်လမ်ၼႆႉ တေႁၢင်ႈလီတၢၼ်ႇႁိုဝ်ၵေႃႈ ဢမ်ႇႁူႉဝႃႈ တူၺ်းတီႈၼႂ်း ၽႅၼ်ႇတီႈမၼ်းၼႆႉၵေႃႈ ႁၢင်ႈလီၼႃႇၶႃႈၼႃႇ။ ၶႂ်ႈၵေႃႈ ဢူၺ်း ၵတ်းယဵၼ် ၵတ်းယဵၼ်ၼႆႉ တီႈၼႆႈမၼ်းတေမီးလၢႆလၢႆ လၢၵ်ႇလၢႆ လၢႆလၢႆမဵဝ်းၼႃႇႁိုဝ် ၽၢင်ႁၢင်ႈႁဝ်းတေမီးလၢႆလၢႆမဵဝ်းၼႃႇၼႃႇ။ မႃးလႄႇႁႆႈလႆႈၶႃႈၼႃႇ ၵႃႈၶဝ်ႈၵေႃႈ တဵမ်ၵႃႈၼၼ်ႉၼႃႇ ၼႆႉၼိုင်ႈၵေႃႉၵေႃႈ 350 ၼႆႉၼႃႇ လိုမ်းလိုမ်း။ လၢႆးမိုဝ်းတီႈၶဝ်ႁဵတ်းဝႆႉၼႆႉ မၼ်းလီမုင်ႈလီတူၺ်းလႄႈ ပဵၼ်ဢၼ်ႁၢင်ႈလီတႄႉတႄႉဝႃႈဝႃႈၶႃႈ။ သင်ၸိူဝ်ႉဝႃႈ ၶႂ်ႈမႃးလႄႇတီႈၼႆႈၼႆ လၢတ်ႈၸိုဝ်ႈၶဝ်ႈတီႈၼႂ်းၵူးၵိူဝ်ႇဝႃႈ မိူင်းပူဝ်ႇလႅၼ်ႇၼႆၵေႃႈ လႆႈယဝ်ႉၶႃႈၼႃႇ။ တီႈၼႆႈၵေႃႈ ႁဝ်းၶႃႈတေၶဝ်ႈတူၺ်း မိူဝ်ႈၵႆႈတၼ်းၶီႇၶႅတ်ႈၵႂႃႇၵႄႈ ဢမ်ႇတၼ်းလႆႈမႃးတူၺ်းတီႈၼႆႈ။ တီႈၼႆႈ ႁဝ်းမႃးၵပ်းဢႅၼ်ႇဢဝ်ၵၼ်ၼႃႇ ႁဝ်းၶႂ်ႈၵိၼ်မၢၵ်ႇမူင်ႈ ႁဝ်းၸိူဝ်းၸုမ်းၼႆႉ သိုဝ်ႉၵိၼ်ၶဝ်ႈၶႃႈတူၺ်းၼႃႇ။ ဢေႃႈ ၸွင်ႇလမ်လမ်မႃးၼႆႉ လူႉဢႃႈ ႁၢင်ႈလီၼႃႇၼႃႇ မၼ်းၼႆႉမီးလၢႆလၢႆသတၢႆးၵၼ်ၼႃႇၼႃႇ။ ၼွင်ႉ ဢၼ်ၼႆႉလူၺ်ႈ ၶႂ်ႈဢၼ်ၼႆႉလူၺ်ႈ ၶႂ်ႈၶဝ်ႈယၢမ်း ၶႂ်ႈၶဝ်ႈယၢမ်း။ ၼႆႉၵေႃႈ တေၽႅဝ်တီႈမိူင်းၵဝ်ႇၵႄႇ ႁႂ်ႈၵေႃႈ တေပဵၼ်သိုၵ်းပိုၼ်းတီႈဢၼ်မၼ်းလွင်ႈယႂ်ႇလမ်ႇလွင်ႈ တႄႉတၢင်းၼႃႈတီႈ ဢွင်ႈတီႈတီႈၼႆႈ ဢၼ်ၼိုင်ႈၶႃႈၼေႃႈ။ လႄႈၵေႃႈ သဝ်ၵေႃႈယႂ်ႇဝႃႈယႂ်ႇ မၼ်းပဵၼ်တီႈပွင်ႇဢီႈသင်ၼႆႉ ဢမ်ႇႁူႉ ယွၼ်ႉပိူဝ်ႈႁဝ်းဢမ်ႇလႆႈၶီႇလူတ်ႉတိၼ် မိူဝ်ႈၸဝ်ႉလႅင်းၼႆႉ လႄႈၵေႃႈ တေဢမ်ႇပႆႇႁူႉတီႈပွင်ႇၼၼ်ႉလႄႈ။ ယႂ်ႇဝႃႈယႂ်ႇ။ လုၵ်ႈလၢင်းတီႈဢၼ်မီးမိူင်းထႆးလႄႈ တေႁွင်ႉပေႃႈမႄႈမႃးလႄႇမိူင်းထႆးဢိူဝ်ႈၼႆၸိုင် တီႈၼႆႈၵေႃႈ ၵိုင်ႇလီဢွၼ်ႁွင်ႉမႃးလႄႇတီႈၼိုင်ႈပႃးမိူၼ်ၵၼ်ၶႃႈ။ ယွၼ်ႉပိူဝ်ႈမၼ်းႁၢင်ႈလီလႄႈ မၼ်းမီးလၢၵ်ႇလၢႆလၢႆလၢႆမဵဝ်းၶႃႈဢေႃႈ။ မိူဝ်ႈလဵဝ်ထိုင်ဝႆႉတီႈမိူင်းၵဝ်ႇၼႆႉ ၼင်ႇၵၼ်ၵႄႈ ၼႂ်းမိူင်းၵဝ်ႇၼႆႉႁႄႉၵေႃႈ တေပဵၼ်တီႈၼႂ်းၵျွင်းၽြႃးထႅင်ႈတီႈၼိုင်ႈၶႃႈ။ ၼမ်ၼႃႇၼႃႇ ၼႆႉၼႆႉ ၵေႃႈမၼ်းၼႆႉ တီႈၼႆႈၵေႃႈ တေပဵၼ်တီႈဢၼ်လွင်ႈယႂ်ႇမၼ်းတႃႇတီႈၼိုင်ႈၶႃႈ။ တီႈၼႆႈသမ်ႉတေပဵၼ်ပၢင်းပူးၼႆၶႃႈ၊ မၼ်းတေၸမ်ၸမ်ၵၼ်တင်းတီႈမိူင်းၵဝ်ႇၵႄႇၼႆႉၵူၺ်းၶႃႈၼႃႇ။ ၼူၵ်ႉၼႆႉပဵၼ်ၸိုဝ်ႈသင်တႄႉၵေႃႈ ဢမ်ႇႁူႉၶႃႈ။ မၼ်းလီႁၵ်ႉၼႃႇၶႃႈၼႃႇ၊ ၶၢဝ်ၶၢဝ်ႁႄႉၵေႃႈ မၼ်းၼမ်မႃးၼမ် ၼိုင်ႈၶမ်ႈၼိုင်ႈၼမ် ၸိူင်ႉၼႆၶႃႈဢေႃႈ။ ၼူၵ်ႉဢၼ်ၼႆႉတႄႉၵေႃႈၼႆႉ မၼ်းတေမႃးၼႄႇ ပေႃးဝႃႈတၢမ်းၶမ်ႈ 2 မူင်းၶႃႈၼႆႉၵေႃႈ မၼ်းတေၸႃႉမီး၊ ပေႃးဝႃႈတၢမ်းၶမ်ႈ 4 မူင်းၶႃႈၼႆႉ မၼ်းတေတိူဝ်းၼမ်မႃးတိၵ်းတိၵ်း ၸိူင်ႉၼႆၶႃႈဢေႃႈ။ ၼူၵ်ႉၸိူဝ်းၼႆႉ ထိုင်ဝႃႈမၼ်းတေမႃးၸမ်ႁဝ်းသေတႃႉၵေႃႈ ဢၼ်ၼႆႉႁဝ်းႁၢမ်ႈယွပ်ႇတူၺ်း ၸိူင်ႉၼႆၶႃႈ။ မၢႆထိုင်ဝႃႈ ႁဝ်းႁၢမ်ႈယွပ်ႇႁႂ်ႈၵေႃႈ ဢဵၼ်မၼ်းၸိူင်ႉၼႆဢႃႈ ဢွႆႇလႆႈလွင်ႈလဵဝ်ၵူၺ်းၼႆ မၢႆထိုင်ၸိူင်ႉၼၼ်ၶႃႈ။ တီႈၼႆႈတေပဵၼ်ပၢင်းပူၼႆၶႃႈ။ တေမီးၼူၵ်ႉၼမ်ပဵၼ်ၸႂ်ၶႃႈ မႃးဢွႆႇၶဝ်ႈၼူၵ်ႉၼႆ ၼူၵ်ႉတေႁဝ်းယိပ်းၸိူင်ႉၼႆၵေႃႈ ၼူၵ်ႉတေမႃးၵၢပ်ႈၵႂႃႇႁင်းၵူၺ်းၶႃႈၼႃႇ။ တီႈၼႆႈမၼ်းတေပဵၼ်တီႈလိၼ်သိုၵ်းႁၢၼ်ထႆးၶဝ်လႄႈၼႆ ပေႃးဝႃႈသိုၵ်းႁၢၼ်ၶဝ် လူဝ်ႇဢွၵ်ႇတၢင်းၵႂႃႇလႆႈလႆႈလႄႈ သင်ႁႃႉၵႂႃႇတၢင်းႁိူဝ်းၼႆ ၶဝ်တေမႃးတီႈၼႆႈၶႃႈၼႃႇ။ မႃးတီႈတႃႈႁိူဝ်းၼႆႉ တၢင်းလင်ၼႆႉၼႆ တေပဵၼ်ဢီႈသင် သိုၵ်းႁၢၼ်ၶဝ်ႁႄႉၵေႃႈ မၼ်းၸင်ႇဝႃႈ တီႈတႃႈႁိူဝ်းသိုၵ်းႁၢၼ်ၶဝ်ၸိူဝ်းၼၼ်ႉၼႃႇ ၵမ်းၼႃႈၶဝ်တေဢွၵ်ႇမိူင်းလႄႈမိူင်း ၵႂႃႇတၢင်းၼမ်ႉဢဝ်ၸိူဝ်းၼၼ်ႉၶႃႈၼႃႇ။ ယဝ်ႉၵေႃႈ ပေႃးမႃးလႄႇတီႈၼႆႈၼႆ ဢမ်ႇလႆႈပၼ်ၵႃႈၶဝ်ႈမၼ်းၶႃႈ။ ၸိုဝ်ႈမၼ်းတႄႉၵေႃႈ တေႁွင်ႉဝႃႈ ပၢင်ပူၼႆၶႃႈဢေႃႈ။ တေၸပ်းပၢင်ႇလၢႆႇၵမ်းလဵဝ်ယဝ်ႉၶႃႈၼႃႇ။ ၵေႃႈတေၸမ်ၸမ်ၵၼ်တင်း ဢၼ်ပဵၼ်ႁၢင်ႈၵေႃႈ မိူင်းပူဝ်ႇလႅၼ်ႇၶႃႈၼႃႇ၊ မိူင်းၵဝ်ႇ မိူင်းထႆးၶဝ်ၼႆႉၼႆ တေၸမ်ၸမ်ၵၼ်တင်းတီႈၼႆႈ။ လုၵ်ႉဢဝ်တီႈၼၼ်ႈမႃးၼႆႉ ၵူၺ်းမီး 12 မိၼိတ်ႉၵမ်းဢႅၼ်ႇၼႆၶႃႈၼႃႇ။ ဢၼ်ပဵၼ် ဢၼ်လဵင်ႉၼူၵ်ႉၶဝ်ၵေႃႈ တေပဵၼ် ၶၢပ်ႈမူဢဝ်ၸိူင်ႉၼၼ်ၼႆႉ ၼႆႉပဵၼ်ၼူၵ်ႉၵေႃႈလၢႆ။